ႁိူၼ်းပႂ်ႉယေး ၶဝ်ၼႆၵေႃႈ တေႃႈလဵဝ်ၼႆႉ ပေႃးတေမႃးလူလွမ်တူၺ်းတႄႉ ၽူဝ်တႄႉ ႁူႉၸၵ်းလွင်ႈၵိၼ်လွင်ႈလူႇ ႁူႉၸၵ်းၼႃႈႁိူၼ်းတႃယေးယူႇ။ ၵူၺ်းၵႃႈ ဢၼ်ပဵၼ်မေးမၼ်းၼႆႉသမ်ႉ ဢမ်ႇႁူႉၵိၼ်ႁူႉလူႇ ဢမ်ႇႁူႉၼႃႈႁိူၼ်းတႃယေး ဢမ်ႇႁူႉၵၢၼ်ႁူႉငၢၼ်းသင်၊ တူၺ်းမၢၵ်ႇမၢၵ်ႇမိူဝ်မိူဝ် ႁိူၼ်းၵေႃႈဢမ်ႇၽဵဝ်ႈဢမ်ႇပတ်း၊ တူၺ်းၶူဝ်းၼႆၵေႃႈ တေဝႃႈၶီႈၼူ ၶႂ်ႈလွၼ်ႈၵႃႈလႂ်လွၼ်ႈ ၶႂ်ႈပႅတ်ႈၵႃႈလႂ်ပႅတ်ႈၵႂႃႇ။ ဢၼ်ၼႆႉတႄႉ ႁဝ်းၵေႃႈဢမ်ႇယူႇလႆႈယဝ်ႉ ဢမ်ႇယူႇလႆႈယဝ်ႉ ႁိူၼ်းလင်ၼႆႉ ႁဝ်းတေပၢႆႈၵႂႃႇယူႇတၢင်ႇတီႈၵွၼ်ႇ။ ပေႃးဝႃႈႁဝ်းဢွၵ်ႇၵႂႃႇသေ ပေႃးၼႆတႄႉ တႃႇတေႁိူၼ်းလင်ၼႆႉ ၼႆတႄႉ ပႂ်ႉတူၺ်းၸွမ်းဢဝ် ၵႆႈၼႃႈမႃး တေပဵၼ်ႁိုဝ် ဢၼ်ဝႃႈတႄႉ ပႂ်ႉတူၺ်းၸွမ်းဢဝ် ႁင်းၽႂ်ႁင်းမၼ်းသေၵမ်း။ ဢၼ်ၼႆႉ ႁဝ်းၵေႃႈဢမ်ႇယူႇလႆႈယဝ်ႉ ႁဝ်းတေဢွၵ်ႇၵႂႃႇယၢမ်းၽွင်းတေႃႈလဵဝ်ယဝ်ႉ။ လဝ်ႈၼႆတႄႉ ပိူၼ်ႈႁွင်ႉဝႃႈ ၵူၼ်းၵျေႃႇ ၵိၼ်လဝ်ႈဢမ်ႇမီးသင်ၵပ်း ၼွၼ်းဢမ်ႇလပ်း ဢမ်ႇမီးသဝ်းၵႂႃႇ တႃႇပေႃးၸွတ်ႇပႆသဝ်းမိူဝ်းၶိုၼ်း ဢမ်ႇမီးငိုၼ်းတႄႉ တိုၼ်းသမ်ႉဢမ်ႇလႆႈ ၵိၼ်ၶဝ်ႈဢမ်ႇမီးသင်ၵပ်း ၼွၼ်းၵႃႈၸပ်း တူၺ်းဢၼ်ၵႆပဵင်း ၼၼ်ႉပဵင်း ၵႂႃႇႁႃသွင်ၵႃႈ ၼႂ်းၵႄႈၶႃႈ မီးၶႅပ်းႁူဝ်ၼဝ်ႈ ဢူဝ်ႈ မီးသၽူဝ်းဝီႈလႄႈ ပႃႇၵီႇလူဝ်ႇ ပႃႇၵီႇလူဝ်ႇလႄႈ လီသၼ်ႇ ၵေႃႈဢမ်ႇပၼ် ၵေႃႈၵၼ်မႃးႁႃ တၢင်ႇတႃ ပၼ်သဝ်းၵူၼ်းၵူၼ်း မႄႈမေႃၸူၼ် သႂ်ႇမဝ်းၵႂႃႇမႂ်း ၵဝ်ၶႃႈ ဢမ်ႇၵိၼ်လၢၼ်ႉၼၢႆးသေ ပေႃးဢဝ်မႄႈ ၶိုၼ်ႈၵူၺ်းတွင်ႇလႆႈ ဢမ်ႇမေႃႁႆႈ မေႃထႆတႃ မေႃႁွၵ်ႈၵႃႈ လၢႆႁဵတ်းထိမ်ႇ သူႁဵတ်းသင်လႃႇ ႁဝ်းပေႃးလၢတ်ႈယဝ်ႉ လဝ်ႈၼႆႉဝႆႉသေၵွၼ်ႇၼႆ ၵိၼ်တိၵ်းတိၵ်း ၵိၼ်တိၵ်းတိၵ်း သူႁၢမ်ႈႁၼ်သူ သူၵမ်းဝႆႉၵေႃႈ သူၵေႃႈၵႂႃႇယိပ်းတဝ်ႈလဝ်ႈႁေမႃးၵိၼ်။ ပီႈလိူၼ်ဢိူၺ်း ပီႈလိူၼ်ၼႆႉ ပေႃးသူႁၵ်ႉလုၵ်ႈမေးႁဝ်း တေလႆႈဝႆႈသူႁေလၢတ်ႈၼႆၼႃႇ ႁႂ်ႈသူပေႃးထွမ်ႇၵႂၢမ်းႁဝ်းၼႆႁႃႉ။ ၼႆႉ မိူဝ်ႈလႂ် မိူဝ်ႈလႂ် သူမႃးႁၢမ်ႈသီးႁဝ်းၵိၼ်လဝ်ႈ မိူဝ်ႈလႂ် မိူဝ်ႈလႂ်ၵေႃႈ မႃးႁၢမ်ႈသီးႁဝ်းၵိၼ်လဝ်ႈ ႁႂ်ႈႁဝ်းပႅတ်ႈလဝ်ႈဢႃႈ ၽိူဝ်ႇႁဝ်းလႆႈပႅတ်ႈလဝ်ႈ တႃႇႁဝ်းပႅတ်ႈမေး မေးၼႆႉ ႁႃတီႈလႂ်မိူဝ်ႈလႂ်ၵေႃႈလႆႈ လဝ်ႈပေႃးဝၼ်းပိၵ်ႉ ၵူၼ်းႁဵတ်းမၼ်းလႆႈၵိၼ်ဢႃႈ။ ၼႆႉ ပီႈၸၢႆးလိူၼ်ဢိူၺ်း သူထွမ်ႇၵႂၢမ်းႁဝ်းဢိတ်းၼိုင်ႈၼႃႈ။ သူဢၼ်ဝႃႈ ဢၼ်သူဝႃႈ ၽိူၵ်ႇသူပႅတ်ႈလဝ်ႈ သူပႅတ်ႈမေးၼွင်ႉ ပီႈၸဵၼ်းၸႃးတူၺ်းလီလီ မိူဝ်ႈလဵဝ်ၼႆႉ ပီႈမဝ်းႁေ ပီႈလၢတ်ႈၶႃႈၼႃႈ။ ပေႃးဝႃႈပီႈမဝ်းၼႆ ပီႈတွင်ႈၸဵၼ်းၸႃးဢွၵ်ႇဢဝ် ပီႈႁေတွင်ႈလၢတ်ႈမႃးၶႃႈၼႃႈ။ 285 285 ၼႃႈ ၼၼ်ႉၶႂ်ႈလႅၵ်ႈဢဝ်ၵၼ်ၼႃႈ။ လႅၵ်ႈဢီႈသင်ၶႃႈၼႃႈ။ ၽိူၵ်ႇတႃႇတေပႅတ်ႈ 285 ၼႆတႄႉ ဢမ်ႇပႅတ်ႈလႆႈ 285 ၼႆ ပႅတ်ႈမေးၵမ်းလဵဝ်ဢႃႈ ႁဝ်းတႄႉ။ သူယႃႇပေၵႆႉမႃးႁၢမ်ႈသီးႁဝ်း ပေႃးသူၵူဝ်ပဵၼ်မႄႈႁၢင်ႉ။ ပီႈၸၢႆးလိူၼ်ၶႃႈ ၵႂၢမ်းပီႈၸၢႆးလိူၼ် ပီႈဢိူၺ်း ပီႈၼႆႉ သုၵ်ႉပေႃးဢမ်ႇမၼ်ႈယဝ်ႉၶႃႈၼႃႈ။ မႃးယူႇတီႈၼႆႈၶႃႈ ပီႈၸၢႆးလိူၼ်ဢိူၺ်း။ ပီႈႁၵ်ႉမေးၶႃႈႁႃႉ ပီႈႁၵ်ႉလဝ်ႈၶႃႈၼႆ ပီႈဢိူၺ်း။ မိူဝ်ႈလဵဝ်ၼႆႉ ႁၵ်ႉ 285 ၶိုင်ႈ ႁၵ်ႉသူၶိုင်ႈဢႃႈ မိူဝ်ႈလဵဝ်။ ပေႃးသူၵႆႉႁၢမ်ႈသီးဢဝ်တႄႉ ထႅင်ႈဢိတ်းၼႆႉ တေပဵၼ် 285 မူတ်းမူတ်းဢႃႈၼႃႈ။ ၶႃႈ ပီႈၸၢႆးလိူၼ်ဢိူၺ်းၼႆႉ ၼွင်ႉႁၢမ်ႈသီးပီႈတႄႉတႄႉၼႆႉၵေႃႈ ဢမ်ႇဝၢင်ႇၵဝ်ၶႃႈၼႃႈ၊ ဢမ်ႇၵိၼ်ၼႆႉၵေႃႈ ဢမ်ႇဝႃႈ။ ၼႆတႄႉ ဢမဵဝ်းၵူၼ်းၸၢႆး ၵိၼ်ၼႆႉၵေႃႈ ႁဝ်းလူဝ်ႇမီးၶိင်ႇမီးယၢမ်း၊ ယၢမ်းမိူဝ်ႈႁဝ်းၵႂႃႇႁိူဝ်ႉၵႂႃႇၼူၼ်းမႃးႁေ ၵိၼ်ႁႂ်ႈပဵၼ်ယႃႈယႃ ၸိူင်ႉၼၼ်ၵူၺ်းၶႃႈၼႃႈ။ ပီႈဢမ်ႇၸႂ်ႈဝႃႈ ၵိၼ်ႁႂ်ႈမဝ်းသေသေ 24 ၼႃႇရီ ၸူဝ်ႈမူင်း ၸိူင်ႉၼၼ် ဢမ်ႇပဵၼ်ၸိူင်ႉၼႆၶႃႈၼႃႈ။ ၵဝ်ၵိၼ်ဢိတ်းဢီႈဢိတ်းဢီႈယႃၵူၺ်း၊ ၼိုင်ႈဝၼ်းသၢမ်တဝ်ႈၼႆႉ ပဵၼ်ဢီႈယႃၵူၺ်း။ ပေႃးၶႂ်ႈၶိုၼ်ႈမိူင်းၽီ ၵိၼ်ႁႂ်ႈၵဵင်ႇသၢမ်တဝ်ႈ။ ယႃႇပေဝႃႈၼမ်ႉႁိူဝ်ႈၶဝ်ႈ မၼ်းပဵၼ်ၼမ်ႉလဝ်ႈသႂ်တဝ်ႈ ၼႆၵူၺ်းၼႃႇ။ ပေႃးၶႂ်ႈၶိုၼ်ႈမိူင်းၽီ ၼိုင်ႈဝၼ်းၵဵင်ႇသၢမ်တဝ်ႈဢႃႈ။ သူဢိူဝ်ႈ။ ၶႃႈ ပီႈ ပီႈဢိူၺ်း ပေႃးဝႃႈပီႈၵိၼ်ၼမ်ႉသူႇရႃႇယႃႈယႃႁႂ်ႈၼႆ တိၵ်း တိၵ်းၼႆၵေႃႈမႃး လိူတ်ႈမေႃႇဢူၵ်းမေႃႇႁူဝ်ၸႂ်ပီႈၼႆႉ ႁႅင်ႈၵႂႃႇတႄႉႁိုဝ်ၶႃႈလႃႇ၊ ပီႈဢမ်ႇလႆႈၵိၼ်ထႅင်ႈႁႂ်ႈၶႃႈၼႆ။ ၼိုင်ႈဝၼ်းၼိုင်ႈလႂ်ၼႆႉ ႁဝ်းလူဝ်ႇလႆႈၵိၼ်ပၼ်ၼိုင်ႈပွၵ်ႈၼိုင်ႈလႂ် ၸိူင်ႉၼႆၵေႃႈၶႃႈၼေႃႈ။ ၶႃႈၼႆႉ တၢင်းပုၼ်ႉၼႆႉ တၢင်းပုၼ်ႉၼႆႉ တၢင်းပုၼ်ႉ။ ၽြႃး ၽြႃးတူၺ်းဢႃႈ။ သႅၼ်မႃးဢေႈ။ ဢၢႆႈၼႆႉ ဢၢႆႈၼႆႉ။ ၽြႃးမႃးႁွင်ႉပၼ်ၼႃႈႁိူၼ်းၵေႃႈလႆႈ။ မိူဝ်ႈလႂ် မိူဝ်ႈလႂ်ၵေႃႈ မဝ်း မဝ်းလဝ်ႈ လဝ်ႈတမ်ႇမဝ်း မဝ်းႁေပွၵ်ႈၼႃႇ။ ဢႃႈ ၼႆႉမႄႈယူႇ မႃးတူၺ်းလူး။ ဢေႈ ပူႇၵႄႇၶႃႈ ပူႇၶွင်ႉမႃးဢဝ်ၼႆႉ။ မႃးယွၼ်းငိုၼ်း မႃးယွၼ်းၶဝ်ႈယဝ်ႉ ပူႇၵႄႇပူႇၶွင်ႉၼႃႇ။ ဢၢႆႈၼႆႉ ယူႇလၢႆလၢႆလႄႈ မႃးယွၼ်းငိုၼ်းမႃး ဢမ်ႇၸႂ်ႈၼႆ မႃးဢမ်ႇသႂ်ႇၶဝ်ႈႁူဝ် ၸွင်ႇငိုၼ်း ၸွင်ႇလႄႈၵေႃႈ မႃးၵဵပ်းဝႆႉၼႆ။ ဢေႃႈၶႃႈ ပူႇၵႄႇဢေႃႈၶႃႈ ပူႇၶွင်ႉဢေႃႈၶႃႈ မီးလွင်ႈသင်ၶႃႈလႃႇ။ ႁႃး။ မီးလွင်ႈသင်ၶႃႈ။ မႃးၵဵပ်းၶဝ်ႈၵဵပ်းငိုၼ်းဢိူဝ်ႈ။ ဢေႃႈၶႃႈ ၵဵပ်းၶဝ်ႈၵဵပ်းငိုၼ်းၼႆၶႃႈ။ ပၼ်ၼႆၵေႃႈ တူၵ်းၵႃႈၶႃႈလႃႇ ၼိူဝ်ႁိူၼ်းၼႃႇ။ ႁႃး။ တူၵ်းၸိူင်ႉႁိုဝ်ၶႃႈ။ ဢိူဝ်ႈ ၶိူဝ်းသွင်ပူႇဢွၵ်ႇလႄႈ ၼမ်ၼႃႇ။ ဢိူဝ်ႈ လၢႆၵမ်းလၢႆၵမ်းၵေႃႈ ၶိူဝ်းဢမ်ႇၸႂ်ႈ။ ဢိူဝ်ႈ ဢႃႈ သင်။ ဢူဝ်ႇၶေႇ ပူႇၶွင်ႉ။ ႁိူၺ်း။ မီးၵၢၼ်ဢႃႈ ၵိၼ်မႃး မီးၵၢၼ်မီးငၢၼ်းဢႃႈ လႄႈ ယွၼ်းၶဝ်ႈယွၼ်းငိုၼ်းႁူၼ်။ ဢၢႆႈၼႆႉ။ ၶႃႈ ပူႇၵႄႇၶႃႈ ပူႇၶွင်ႉၶႃႈ ၶႂၢင်းပၼ်ဢိတ်းၶႃႈၼႃႈ ၶႃႈတွင်းပၼ်ယႂ်ႇၼမ်ၼမ်။ ပီႈသၢႆလိူၼ်မၼ်းမဝ်းၶႃႈ ယႃႇဝႆႉၼမ်ႉၸႂ်တီႈၼႆႈ။ ၶႃႈ ၶႃႈၵေႃႈႁူႉၼႃႇ မၼ်းမဝ်းလဝ်ႈ။ ၶႃႈ ပီႈၶႃႈ ၼႆႉ ယႃႇပေမေႃးၼႃႇပီႈ ဢိုတ်းသူပ်းဢိုတ်းပၢၵ်ႇဝႆႉၵမ်း ၶႃႈတေလၢတ်ႈဝႆႉ။ မႅၼ်ႈၵႃႈၶႃႈ လၢတ်ႈမႃးၶႃႈလႄႈ ပူႇၵႄႇၶႃႈ။ ဢိူဝ်ႈ ၼပ်ႉဝႆႉ ပူႇၶွင်ႉ ၼပ်ႉပေႃးပူႇပေႃးလိူဝ်။ ဢၼ်ၼၼ်ႉႁေ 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 ၼႆႉ တိၵ်းတိၵ်းဢိူဝ်ႈ။ ၶဝ်ႈႁူဝ်ၵျွင်း။ ဢိူဝ်ႈ။ ယင်းၶႃႈၵေႃႈ ၶဝ်ႈႁူဝ်ၵျွင်းၼႆၶႃႈ။ ဢႃႈ ၶိုၼ်းဝၢင်းႁႃႉ။ ၶဝ်ႈႁူဝ်ၵျွင်း ဝႃႈမၼ်းလူဝ်ႇသႂ်ႇသၢမ်ပႄႇ ၸဝ်ႈၶႃႈသႂ်ႇႁူၵ်းပႄႇ။ ၶႃႈ ပဵၼ်ၼင်ႇၶႃႈၼႃႇ ပူႇၵႄႇၶႃႈ လွင်ႈၵၢၼ်တႃႇၼတၢင်းလူႇၼႆႉတႄႉ ပိူၼ်ႈဝႃႈသႂ်ႇ 3000 ၼႆ ပေႃးဝႃႈၶႃႈမီးၼႆၼႃႇ ၶႃႈလႆႈလူႇပဵၼ်မိုၼ်ႇၵၼ်ၶႃႈ။ ဢိူဝ်ႈ မီးၵေႃႈ လႆႈ ၼၼ်ႉလႄႈမၼ်း ၼၼ်ႉလႄႈမၼ်း ပေႃးတူၵ်းၼမ် ယၢင်ႇလႃႇ သူမဝ်း ယႃႇပေလၢတ်ႈၵႂၢမ်းမၼ်းၼႃႇ။ လၢတ်ႈတေႃႇပူႇၵႄႇပူႇၶႂၢင်းဝႃႈ မၼ်းတူၵ်းဢႃႈ တူၵ်းဢႃႈ 2000။ ႁိူၺ်း။ မိူဝ်ႈလဵဝ်ၼႆႉၵေႃႈ ပႆႇမီး ပေႃးပူႇၵႄႇပူႇၶႂၢင်းၶႃႈမီးၵေႃႈ သႂ်ႇပၼ်ၵဝ်ထႃႈလႃႈ။ ၵေႃႈပႆႇမီးၵေႃႈ မီးၵႃႈလဝ်ႈဢဝ်ဝႆႉ ၶိူဝ်းမီးၵေႃႈ ၶိူဝ်းသႂ်ႇပၼ် ပေႃးၶိူဝ်းမေႃႁဵတ်းပူႇၵႄႇပူႇၶႂၢင်း ၵဝ်တေႁဵတ်းဢိူဝ်ႈ ပူႇၵႄႇပူႇၶႂၢင်းၼႆၵေႃႈ ပေႃးမေႃ။ ပီႈသၢႆလိူၼ်ၶႃႈ ပိူၼ်ႈပဵၼ်ၽူႈယႂ်ႇၵူၼ်းလူင်ၼႂ်းဝၢၼ်ႈၼႂ်းသူၼ်ၼေႃႈ ပိူၼ်ႈလီဝႃႈၸိူင်ႉၼၼ်ၶႃႈၼႃႇ။ ၵဝ်ၵေႃႈပဵၼ်ၽူႈယႂ်ႇၵူၼ်းလူင် ၽႂ်ဝႃႈၵေႃႈပဵၼ်လုၵ်ႈဢွၼ်ႇၼႃႇ။ ဢၢႆႈမႃးၵႄႈဢေႇၼေႃႈ ၼႆမႃးထၢင်ႇဝႃႈ ပဵၼ်မႄႈႁၢင်ႉမႄႈ မႄႈႁၢင်ႉၼၢင်းမႆႈ တၢင်ႇပဵၼ်ႁႃႉၼႆဢၢႆႈ။ ႁႃး။ ၼႆႉ လုင်းၵေႇ။ ဢိူၺ်း။ မႃးၼိူဝ်ႁိူၼ်းၵေႃႈၼႆႉ တူၺ်းတူၺ်း လၢတ်ႈၵမ်းၶိူဝ်း တၼ်းလႆႈၶႅပ်းၵိၼ်ၶိူဝ်းၵွၼ်ႇၼႃႇ။ ဢၢႆႈဢိူၺ်း ၵဝ်ၵေႃႈလပ်းတႃလၢတ်ႈႁူ ဢၢႆႈဢိူၺ်း။ ၶႃႈ ပူႇၵႄႇၶႃႈ ၼႆႉ ၶႂၢင်းမၼ်းဢိတ်းၶႃႈၼႃႇ။ ဢိူဝ်ႈ ၶႂၢင်းမၼ်း ၶႂၢင်းမၼ်း မၼ်းမဝ်းၼႃႇယဝ်ႉၶႃႈ လၢတ်ႈၵႂၢမ်းမၼ်းမႃး။ ဢႃႈ မိူဝ်ႈၶႃႈလၢတ်ႈတေႃႇ ဢေႃႈၶႃႈ ဢေႃႈၶႃႈ။ ၵမ်းလႄႈ ၵမ်းလႄႈ ၶႃႈလႆႈသႂ်ႇဝၼ်းလႂ် လူဝ်ႇလႆႈႁူႉမိူဝ်း။ ဢေႃႈ တေမိူဝ်းသႂ်ႇၶႃႈၼႆ ပေႃးမိူဝ်ႈၽုၵ်ႈမႃး ၶႃႈတေမိူဝ်းသႂ်ႇၶႃႈ။ ဢေႃႈ ဢေႃႈၶႃႈ။ ယဝ်ႉ ၼႆၵေႃႈ သုမ်းဢလၢင်းထႅင်ႈဢႃႈႁႃႉ လႆႈသေႁိုဝ်။ တီႈၶႃႈလႃႈ ဢမ်ႇသုမ်းၶႃႈ မႃးၶႃႈ တေမိူဝ်းသႂ်ႇတီႈၶႃႈဢေႃႈၶႃႈ။ တႄႉၼႃႇ တႄႉတႄႉၶႃႈဢေႃႈ။ မိူဝ်းဢၢႆႈသၢႆလီဢေႃႈ ဢမ်ႇၸႂ်ႈဢၢႆႈသၢႆလိူၼ်ဢေႃႈ။ ဢၢႆႈမိူဝ်းၵေႃႈမိူဝ်းၶႃႈ ယူႇၵေႃႈယူႇ ဢၵႃႉမႄႈယူႇႁဵတ်းသင်။ ပီႈသၢႆလိူၼ်ၶႃႈ ပီႈၽူႈယႂ်ႇၵူၼ်းလူင် ပိူၼ်ႈမႃးႁိူၼ်းႁဝ်းၼႆႉ ပိူၼ်ႈလႆႈဝႃႈၸိူင်ႉၼၼ်ၶႃႈၼႃႇ။ ပေႃးဝႃႈ ဝႃႈၸိူင်ႉၼၼ် ပိူၼ်ႈလမ်းႁဝ်းဢွၵ်ႇဝၢၼ်ႈဢွၵ်ႇသူၼ်ၵႂႃႇ ႁဝ်းတေၵႂႃႇယူႇၵၼ်လႂ်ၶႃႈလႃႇ။ ပေႃးဝႃႈပီႈ ဝႃႈထိုၵ်းဝႃႈထၢၵ်ႇ ၶၼ်ပိူၼ်ႈၸိူင်ႉၼၼ် ပိူၼ်ႈလႆႈဝႃႈ မိူင်းၵူၼ်းၼႆႉ သူမႆႈၸႂ်ဢႃႈ၊ မိူင်းၵူၼ်းၼႆႉ ပိူၼ်ႈၸွၵ်းတွင်မွၼ်ယူႇၵူၺ်း၊ ၶႂ်ႈယူႇတီႈလႂ်ၵေႃႈယူႇဢႃႈ။ ယူႇတဝ်ႈႁူမ်ႈမႆႉၵေႃႈ ၽွမ်ႉမႃးဝႃႈ ႁင်းႁဝ်းၼင်ႈလိၼ်ၶဝ်ၼႆႉ ပေႃးဢမ်ႇၸၢင်ႈယူႇတီႈလႂ် ယူႇၼိူဝ်ၽႃၶႅပ်းတိၼ်ၼေႃႈ။ ၶႃႈ ပီႈသၢႆလိူၼ်ၶႃႈၼႆႉ ပေႃးဝႃႈႁဝ်းၵႂႃႇယူႇဝၢၼ်ႈလႂ်ၵေႃႈ ဢမ်ႇဝႃႈၼႆ၊ ပေႃးဝႃႈႁဝ်းတွပ်ႇႁဝ်းထဵင်ၶိုၼ်းၵူၼ်းလူင်ၸိူင်ႉၼၼ် ၼႄပီႈပေႃးယဝ်ႉၶႃႈၼႃႈ။ ပီႈသၢႆလိူၼ်ၶႃႈ ပေႃးဝႃႈႁဝ်းတွပ်ႇထဵင်ထဵင်ၶိုၼ်း ၽူႈယႂ်ႇၵူၼ်းလူင်ၵေႃႈ ၸိူင်ႉၼၼ် ႁဝ်းၵႂႃႇယူႇတီႈလႂ်ၵေႃႈ ပိူၼ်ႈ ထၢင်ႇဝႃႈပိူၼ်ႈတေႁပ်ႉႁဝ်းယူႇၼႂ်းဝၢၼ်ႈၼႂ်းသူၼ်ၼႃႇ ၵမ်းမႃးႁဝ်းလႆႈယူႇၽင်ႇတၢင်းၵူၺ်းၶႃႈဢေႃႈ။ ယႃႇပေဝႃႈၸိူင်ႉၼၼ်ၶႃႈၼႃႈ။ ႁႃႉ သထေးလူင်ၸိူင်ႉၵဝ်ၼႆႉ ယူႇၽင်ႇတၢင်း၊ သထေးယူႇၽင်ႇတၢင်း ယၢမ်းဢၼ်ၼႆႉလႃႈ သထေးလူင်ၼႆႉ ၵျေႃႇတႃႇသေ ငိုၼ်းၸၢႆႇၵေႇၵူၺ်း မႆႈၸႂ်။ ငိုၼ်းၼႆႉ ၸၢႆႇပေႃးဢမ်ႇသဵင်ႈ ငိုၼ်းပေႃးသၢမ်ဝႃးၵေႃႈ ဢမ်ႇလႆႈတၢင်ႇလႄႈ ငိုၼ်းၼႆႉ။ ငိုၼ်းၼႆႉတႄႉ မၢင်ၽၼ်းၼႆႉ တိုၼ်းၸၢႆႇ ၸၢႆႇမၢင်ဝၢတ်ႇတႃလၢႆၵူၺ်း။ သထေးလူင်ၸိူင်ႉၵဝ် ၵႃးမၢင်ပွၵ်ႈ ပေႃးလႆႈယွၼ်းၶီႇပိူၼ်ႈၼႃႇ။ သၢႆလိူၼ်ၶႃႈ ပီႈပေႃးယဝ်ႉၶႃႈၼႃႈၼႆႉ ပီႈၵိၼ်ၼမ်ႉလၢႆလၢႆၵူၺ်း မိူဝ်းၵိၼ်ၽၵ်းၵပ်းၶႃႈၼႆႉ ၼွင်ႉၶူဝ်မီးၼႂ်းသွင်ၽႆးၶႃႈဢေႃႈ။ ဢိူဝ်ႈ ၵႂႃႇမိူဝ်းႁဵတ်းၽၵ်းၵပ်းမႃးၼႆႉ ၵပ်းၵဝ်ၼႆႉမိူဝ်း။ ပေႃးၼႆၵေႃႈ ၼွင်ႉတေၵႂႃႇထၢၼ်ႈတၢင်းၶႃႈၼႃႈ။ မၼ်းမိူဝ်းဢိတ်းၼႃႇ ဢိူဝ်ႈ ဢဝ်ၵႂႃႇသႂ်ႇမႃးထႅင်ႈ။ ဢေႃႈၶႃႈ ၼႆႉၼွင်ႉတေႁဵတ်းဝႆႉပၼ် ယဝ်ႉၵေႃႈ ၼိူဝ်ႉသႃႇႁေၶႃႈၼႃႈ၊ သႃႇသူမ်ႈၶႃႈၼႃႈ၊ သႃႇသူမ်ႈ ယဝ်ႉၵေႃႈ ၼႃႈ သႃႇတပ်ႉလူၶႃႈၼႃႈ၊ ဢိူဝ်ႈ သႃႇတပ်ႉလူဢေႈ၊ သႃႇၶူမ်ၶႃႈၼႃႈ။ သႃႇယႃႇပေသႂ်ႇသူမ်ႈၼႃႈ။ ဢီႈၶႃႈလႃႈ။ သူမ်ႈတႄႉသူမ်ႈ ယႃႇႁႂ်ႈသူမ်ႈၼႃႈ။ မိူဝ်းႁဵတ်းလႄႈ။ ဢိူဝ်ႈ ႁဝ်းတေႁဵတ်းဝႆႉပၼ်သူၵူၺ်း ၵမ်းမႃးသူတေႃႇၶႂ်ႈမိူဝ်းၵိၼ်ၼႃႈ။ ဢိူဝ်ႈ ပေႃးဝႃႈၵဝ်ၶဝ်ႈမိူဝ်းၼႆႉ မႂ်းႁဵတ်းဢမ်ႇသုၵ်းတႄႉတႄႉ တင်းမႂ်းတင်းၵဝ်ၼႆႉ လႆႈႁူႉၼၼ်ႉလႃႈ။ ၶႃႈ ပီႈသၢႆလိူၼ်ၶႃႈ မႄႈႁၵ်ႉပီႈသၢႆလိူၼ်ၼႆႉ ႁဵတ်းပၼ်ပီႈ ပီႈပႄႇၵုင်ႇၵုင်ႇ ပီႈဢမ်ႇလႆႈလုတ်ႈလႆႈႁၢမ်း ဢမ်ႇလႆႈလွႆး ၶၢဝ်းယၢမ်းမၼ်း ပီႈလႆႈၵိၼ်ႁႂ်ႈပွၵ်ႈၶႃႈၼႃႈ။ ၼွင်ႉတေမိူဝ်းႁဵတ်းၵမ်းလဵဝ်ၶႃႈၼႃႈ။ ဢိူဝ်ႈ ပေႃးႁဵတ်းၼႆသုၵ်းတႄႉ မိူဝ်းၺႃးၵိၼ်မၢၵ်ႇၶေႃႈၶႄႇမူႇ။ ပိူၼ်ႈပဵၼ်လူမ်းမႁႃႇသီႇဝႆႉ ၵဝ်ၼႆႉ ပေႃးတေႃးသၵေႃႈ ဢွၵ်ႇမႃးၵေႃႈ ပဵၼ်လူမ်းမႁႃႇပႅတ်ႇၵႂႃႇၼႃႇ။ မဝ်းၵေႃႈမဝ်း မိူဝ်ႈၼႆႉတႄႉ ဢၼ်ၼိုင်ႈယူႇၼိုင်ႈမဝ်းဢေႈ။ ဢမ်ႇဝႃႈလႆႈၵႂႃႇၵိၼ်လဝ်ႈၼႂ်းသႅင်ႇၼၼ်ႉတႄႉ ဢၢႆႈၵဝ် ၶဝ်ႈမိူဝ်းတၢင်းၼႂ်း ပေႃးဢမ်ႇၶႂ်ႈၶဝ်ႈလႆႈၼႆ မဝ်းတႄႉၵေႃႈမဝ်း ၵေႃႈမဝ်း ၵေႃႈတိုၼ်းမဝ်းလဝ်ႈၼႃႇ။ ဢႃႇလႃႇ မဝ်းၼႆႉၼႃႇ ၵေႃႈမိူဝ်းလႆႈဢႃႇ။ ၶိုၼ်းမႃးယူႇၼႂ်းႁိူၼ်းၼႂ်းယေးလင်ၼႆႉၼႆၵေႃႈ ဢၼ်ၼႆႉတႄႉ ပုၼ်ႈတႃႇတွၵ်ႇမေးမၼ်းတႄႉ ႁူႉၵိၼ်ႁူႉလူႇ ႁူႉၼႃႈႁိူၼ်းတႃယေးတႄႉတႄႉယဝ်ႉ။ ၵူၺ်းၽူဝ်မၼ်းၼႆႉသမ်ႉ ဢမ်ႇႁူႉသင် ၵုမ်ႇမုင်ႉၵိၼ်လဝ်ႈ မဝ်းလဝ်ႈသေလႄႈ ၸႂ်ၶႂ်ႈႁၢၵ်ႈၵေႃႈလႆႈႁၢၵ်ႈ ၸႂ်ၶႂ်ႈထူမ်ႇၼမ်ႉလၢႆးၵေႃႈလႆႈထူမ်ႇ။ ပေႃးမၼ်းပဵၼ်ၸိူင်ႉၼႆတႄႉ ယၢပ်ႇတႄႉယဝ်ႉ။ တေဝႃႈ လုၵ်ႈလၢင်းၼၢင်းမေးမၼ်း ႁႅၼ်းပၼ်ထွမ်ႇတေႃႇထွမ်ႇပၼ် တႃႇတေတၢင်ႇထွမ်ႇတေႃႇၽြႃးပဵၼ်ၸဝ်ႈ ၵၢင်ၼႂ်ၼႆၵေႃႈ မၼ်းၵေႃႈထၢင်ႇဝႃႈ မေးမၼ်းႁဵတ်းပၼ် ၶဝ်ႈၽွႆမၼ်းဝႃႈၼႆလႄႈ ၽိူၵ်ႇလုၵ်ႉမႃးတၢပ်ႇ ၶဝ်ႈထွမ်ႇတေႃႇၽြႃးပဵၼ်ၸဝ်ႈပႅတ်ႈသေ ဢၼ်ၼႆႉ မၼ်းၼႆႉ ဢႃႇလႃႇပႃႇလႃႇၼႆႉ ဢၼ်ၼႆႉ လွင်ႈဢၼ် မေးမၼ်းတႄႉ ႁူႉတႄႉတႄႉ ဢဝ် ႁူႉၼႃႈႁိူၼ်းတႃယေးယူႇတႄႉတႄႉ ႁူႉၵိၼ်ႁူႉလူႇ ဢၼ်ၼႆႉတႄႉ ၽူဝ်မၼ်းတႄႉ သမ်ႉဢမ်ႇႁူႉသင် ဢၼ်ၼႆႉၼႆၵေႃႈ ႁဝ်းပဵၼ်ၽီႁိူၼ်းၽီယေးၼႆၵေႃႈ ဢမ်ႇယူႇလႆႈ ဢမ်ႇပဵၼ်ဢၢႆလဝ်ႈဢၢႆႁၢၵ်ႈမၼ်းၼႆႉ ဢႃႇလႃႇပႃႇလႃႇ ဢၼ်ၼႆႉ ႁဝ်းၵေႃႈတေၶၢႆႉၵႂႃႇ တၢင်ႇတီႈတၢင်ႇတၢင်း ႁႂ်ႈပေႃးႁဝ်းပၢႆႈၵႂႃႇယဝ်ႉ ပေႃးၼႆ ပႂ်ႉတူၺ်းၸွမ်းဢဝ်ႁိူၼ်းလင်ၼႆႉ မၼ်းတေပဵၼ်ႁိုဝ်မႃး ဢၼ်ဝႃႈ ပႂ်ႉတူၺ်းၸွမ်းဢဝ်လႃႈ။ ႁဝ်းတေၵႂႃႇယၢမ်းၽွင်းတူဝ်လဵဝ်လႆႈၵႂႃႇၼႆ ဢမ်ႇယူႇလႆႈယဝ်ႉ။ မဝ်းလဝ်ႈၶႂ်ႈပေႇမႃးၵမ်းၼႆႉလႄႈ မိူဝ်းႁႃတူၺ်းၽူႈယိင်းတၢင်းၼႂ်း ၽၵ်းၵပ်းလဝ်ႈတေသုၵ်းသုၵ်း ပေႃးၽၵ်းၵပ်းလဝ်ႈမၼ်းသုၵ်းၼႆလႄႈ မႂ်းတေလႆႈႁူႉၵႂႃႇ တႃမိုဝ်းၵႂႃႇ မၼ်းပုၵ်ႉလူၼ်ႉၵုၺ်ႇမူတ်း။ မႃးလႄႈ။